မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ ၶၢဝ်ႇငၢဝ်းလၢၵ်ႇလၢႆး လႄႈ ၶၢဝ်ႇႁၢႆႉၼႆၵေႃႈ ဝႃႈလႆႈၶႃႈၼႃႇ။ လိူဝ်ႁဵတ်းၼၼ်ၵေႃႈ တေမႃးဢၢၼ်ႇတၢင်းႁၼ်ထိုင် ဢုပ်ႇဢူဝ်းတင်း ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆး ဢွၼ်တၢင်းၼႆၶႃႈၼေႃႈ။ ၶႅပ်းႁၢင်ႈ ဢၼ်ပီႈၼွင်ႉၶႃႈ လႆႈႁၼ်ယူႇၼႆႉတႄႉၵေႃႈ ပဵၼ်ႁၢင်ႈၾႃႉမႅပ်ႈသီလႅင်ၼႆဢေႃႈ။ တေလႆႈဝႃႈ မီးမုၼ်တႃတႄႉတႄႉ တီႈဢၼ်လႆႈႁၼ်ၼႆႉၼႆၶႃႈ။ ပိူင်ပဵၼ်လၢၵ်ႇလၢႆးၼႆႉ တေလႆႈဝႃႈ ႁႃတူၺ်းယၢပ်ႇတႄႉတႄႉဝႃႈဝႃႈၶႃႈ။ မၼ်းပဵၼ်ၾႃႉမႅပ်ႈသီလႅင် ပဵၼ်တီႈၼိူဝ်ၼႃႈၾႃႉ မိူင်းသၢင်းၼၢၼ်ႇ သီႇၸၢင်း ထိပႅတ်ႉ ၸဵင်ႇၸၢၼ်းဝၼ်းတူၵ်း မိူင်းၶႄႇၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈ ဝူင်ႈတီႈပူၼ်ႉမႃးၼၼ်ႉၼႆဢေႃႈ။ တႃႇတေလႆႈၶႅပ်းႁၢင်ႈဢၼ်ၼႆႉၵေႃႈ ယူႇတီႈၽူႈလူင်ႉလႅၼ်ႇ ၾၢႆႇထၢႆႇၶႅပ်းႁၢင်ႈၶဝ်ၼၼ်ႉ လႆႈတူၺ်းသၢႆငၢႆငဝ်းလၢႆး ၾိင်ႈၾႃႉတႃႇသေတၢင်းႁိုင် ႁဵဝ်ၵေႃႈ ၶိုၼ်ႈၵႂႃႇၼိူဝ်လွႆသုင်သုင်ၼၼ်ႉ ၵႂႃႇတင်ႈၵွင်ႈထၢႆႇဝႆႉ ႁဵဝ်ၵေႃႈ ထၢႆႇဢဝ်ႁၢင်ႈဢၼ်ၼႆႉ ၸိူင်ႉၼႆၶႃႈ။ တႃႇတေႁွတ်ႈထိုင်ၵႂႃႇၼိူဝ်ၸိၵ်းလွႆၼၼ်ႉၵေႃႈ ဢမ်ႇငၢႆႈၼႆၼေႃႈ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈယၢပ်ႇၽိုတ်ႇ တႃႇတေထူၺ်ႈၸႂ်ဝႃႈသင်ဝႃႈ ၸိူင်ႉၼႆ မၢင်ၵေႃႉၼႆ ပေႃးဝႃႈဢမ်ႇၸၢင်ႈထူၺ်ႈၸႂ်ႁင်းၵူၺ်းၼႆ လႆႈဢဝ်တဝ်ႈဢွၵ်ႉသီႇၸဵၼ်ႇၼႆႉ ၸပ်းတူဝ်ၵႂႃႇပႃးၸွမ်းလူးၵွၼ်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ၽူႈထၢႆႇၶႅပ်းႁၢင်ႈၼႆႉ ၶဝ်ၼႆႉၵေႃႈ ဢွင်ႇမၢၼ်ၵႂႃႇၶႃႈၼႃႇ။ ၶဝ်ၵေႃႈထၢႆႇႁၢင်ႈဢဝ်ဝႆႉလႆႈ ၼင်ႇႁၢင်ႈလီႁၢင်ႈငၢမ်း ႁဵတ်းၸိူင်ႉၼႆၼေႃႈ။ ဢၼ်ႁၢင်ႈတီႈမၼ်းမႅပ်ႈမႃးၸိူင်ႉၼႆၼၼ်ႉၼႃႇ မၼ်းဢမ်ႇၸႂ်ႈဝႃႈႁိုင်ၼႆၶႃႈၼေႃႈ၊ မၼ်းၵူၺ်းၵမ်းဢွၼ်ႇၼိုင်ႈၵူၺ်း ႁဵတ်းၸိူင်ႉၼႆၼေႃႈ။ ၵူၺ်းၼႃႇဝႃႈ ၶဝ်ၼႆႉၵေႃႈ ထၢႆႇဢဝ်ဝႆႉလႆႈၼႆၵေႃႈ သွၼ်ဝႃႈ ပဵၼ်မုၼ်တႃ တီႈႁဝ်းၶႃႈ လႆႈယၵ်ႉလႆႈယဵမ်ႈလႆႈတူၺ်းၶႃႈၼေႃႈ။ ၶႅပ်းႁၢင်ႈဢၼ်ၼႆႉၵေႃႈ တေလႆႈဝႃႈ ၽႄႈၵႂႃႇတင်းတူဝ်တင်းလူၵ်ႈလုမ်ႈၾႃႉ ႁဵတ်းၼႆၶႃႈ။ ၼင်ႇႁိုဝ်ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈၼေႃႈ ပေႃးတေလႆႈယၵ်ႉယဵမ်ႈတူၺ်းပႃးၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၵေႃႈ မီးၵူၼ်းပၼ်တၢင်းႁၼ်ထိုင်တင်းၼမ်ၼေႃႈ။ မၢင်ၵေႃႉၵေႃႈဝႃႈ ဢလူဝ်း ႁၢင်ႈလီၼႃႇၼေႃႈ၊ မၢင်ၵေႃႉၵေႃႈဝႃႈ ဢလူဝ်း လီတူၺ်းၼႃႇ၊ မၢင်ၵေႃႉၵေႃႈဝႃႈ ဢလူဝ်း လီၵူဝ်၊ မၢင်ၵေႃႉၵေႃႈဝႃႈ တေပဵၼ်ၼမ်ႉ ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝသေမဵဝ်းမဵဝ်းယူႇ။ မၢင်ၵေႃႉၵေႃႈဝႃႈ ဢူဝ်း မိူင်းၵူၼ်းလုမ်ႈၾႃႉလူင်ၼႆႉ လၢၵ်ႇလၢႆးမႃးတိၵ်းတိၵ်းယဝ်ႉၼေႃႈ ႁဵတ်းၼႆၶႃႈၼေႃႈ။ ၼိုင်ႈၵေႃႉၵေႃႈ ပၼ်တၢင်းႁၼ်ထိုင်ၵႂႃႇဢမ်ႇမိူၼ်ၵၼ်။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ၵမ်းၼႆႉ ႁဝ်းမႃးထွမ်ႇၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇယႂ်ႇလူင် ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ လူင်ပွင်ၸိုင်ႈဢမေႇရိၵၢၼ်ႇၶႃႈ ၸွမ်ၸိုင်ႈထရမ်ႉၼႆႉၶႃႈၼေႃႈ ၵေႃႈလႆႈလူင်းလၢႆးမိုဝ်းယဝ်ႉၶႃႈ ဢွၵ်ႇၶေႃႈၸီႉသင်ႇႁၢမ်ႈတၢပ်ႈ မိူင်း 12 မိူင်း ၶဝ်ႈမိူင်းၶဝ် ႁဵတ်းၸိူင်ႉၼႆၼႆႉၶႃႈၼေႃႈ။ ၼႂ်း 12 မိူင်းၼၼ်ႉ ပဵၼ်မိူင်းသင်လၢႆလၢႆၼႆ ႁဝ်းၶႃႈမႃးတူၺ်းၶႃႈၼႃႇ။ ၼႂ်းၼၼ်ႉတႄႉၵေႃႈ ပႃးမိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈဢေႃႈ။ ၶႃႈ ၼႂ်းၼၼ်ႉၶႃႈ ၵေႃႈတေမီး ဢႃႇၾၵႃႇၼိသတၢၼ်ႇ၊ မျၢၼ်ႇမႃႇ၊ ၶျၢတ်ႉ၊ ၶွင်ႇၵူဝ်ႇ၊ ဢီႇၶူဝ်ႇထူဝ်ႇရီႇယႃႇ၊ ၵီႇၼီႇ၊ ဢေႇရီႇထရီႇယႃႇ၊ ႁေႇတီႇ၊ ဢီႇရၢၼ်ႇ၊ လီႇပီးယႃး၊ သူဝ်ႇမႃႇလီႇယႃး၊ သူႇတၢၼ်ႇ လႄႈ ယေႇမႅၼ်ႇ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈ။ ၼွၵ်ႈလိူဝ်သေၼၼ်ႉၶႃႈၼႃႇ ထႅင်ႈၸဵတ်းမိူင်း ဢၼ်ၼႆႉတႄႉၵေႃႈ ၶဝ်ႁႄႉႁၢမ်ႈ ပဵၼ်မၢင်ၸိူဝ်းၼၼ်ႉၶႃႈၼႃႇၼေႃႈ။ ဢၼ်တီႈဝႃႈမႃး မိူဝ်ႈၵႆႈ 12 မိူင်းၼၼ်ႉတႄႉၵေႃႈ ၶဝ်ႁႄႉႁၢမ်ႈၵူၼ်းမိူင်းတင်း 12 မိူင်းၼၼ်ႉၶႃႈၼႃႇ ၶဝ်ႈမိူင်းၶဝ် ႁဵတ်းၸိူင်ႉၼႆၶႃႈ။ တွၼ်ႈတႃႇၸဵတ်းမိူင်းၼႆႉတႄႉၵေႃႈ ပဵၼ်မၢင်ၸိူဝ်း တီႈဢၼ်ၶဝ်ႁၢမ်ႈၵေႃႈ တေမီးမိူၼ်ၼင်ႇ ပူႇရုၼ်ႇတီႇ၊ ၶိဝ်းပႃး၊ လၢဝ်း၊ သီႇယႃႇရႃႇလီႇဢူၼ်း၊ တူဝ်ႇၵူဝ်ႇ၊ တိူၵ်ႉမႄႇၼိသထၢၼ်ႇ လႄႈ ဝေႇၼေႇသုဝေႇလႃး ႁဵတ်းၸိူင်ႉၼႆၶႃႈ။ ၸိုဝ်ႈဝၢၼ်ႈမိူင်း ပေႃးၶႃႈဢွၵ်ႇသဵင်မၼ်းပိူင်ႈၼႆ ၶႂၢင်းပၼ်ဢိတ်းၼိုင်ႈၼႆၶႃႈၼႃႇ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ လၢႆလၢႆၵေႃႉၵေႃႈ တူၵ်းဢူၵ်းတူၵ်းၸႂ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ မၼ်းၼႆႉၵေႃႈ ပႃးမိူင်းႁူမ်ႈတုမ် ႁဵတ်းၸိူင်ႉၼႆၼေႃႈ။ လွင်ႈတၢင်းတီႈဢၼ်ဝႃႈ ႁဵတ်းသင်လႄႈ သမ်ႉပႃး မိူင်းႁူမ်ႈတုမ်လႃႇ ပေႃးဝႃႈၼႆၸိုင် ၼႂ်းမိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်း တီႈဢၼ်လုၵ်ႉမႃးတီႈမိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈ ဢၼ်ၶဝ်ႈမႃးလူၺ်ႈဝီႇသႃႇဢႅဝ်ႇ ပီဝၼ်းပီထူးၼႆႉၶႃႈၼႃႇ မႃးႁဵဝ်ႇၵေႃႈ ဢမ်ႇပွၵ်ႈၶိုၼ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢဝ်ပိူဝ်ႇသဵၼ်ႇမၼ်းဝႃႈၼႆၸိုင် ၵေႃႈတေမီးယူႇ 27.07 ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ဝီႇသႃႇ FMJ မိူၼ်ၸိူင်ႉၼင်ႇဝႃႈ ဝီႇသႃႇမႃးလဵပ်ႈႁဵၼ်း ဝီႇသႃႇႁဵၼ်း ဝီႇသႃႇမႃးလႅၵ်ႈလၢႆႈ ဝႃႈသင်ဝႃႈၸိူင်ႉၼႆ ဢၼ်ၼႆႉၵေႃႈ မႃးယဝ်ႉၵေႃႈ သမ်ႉဢမ်ႇၶိုၼ်းပွၵ်ႈ ယူႇပူၼ်ႉၶၢဝ်းယၢမ်း ဢူဝ်ႇဝႃႇသတႄး ပေႃးဝႃႈဢဝ်ဝၢၵ်ႈမၼ်းဝႃႈၼႆၸိုင် 42.17 ႁဵတ်းၸိူင်ႉၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၼႆၵေႃႈ မိူၼ်ၸိူင်ႉၼင်ႇဝႃႈ လွင်ႈသူင်ႇၵူၼ်းမိူင်းႁူမ်ႈတုမ်ပွၵ်ႈမိူင်း ဝႃႈသင်ဝႃႈၸိူင်ႉၼႆၵေႃႈ ဢမ်ႇလႆႈႁပ်ႉလွင်ႈႁူမ်ႈမိုဝ်းၸွမ်း ႁဵတ်းၼႆၶႃႈ။ ၵွပ်ႈပိူဝ်ႈလွင်ႈတၢင်းၸိူင်ႉၼႆသေၵေႃႈ ၸင်ႇလႆႈၶဝ်ႈပႃးၵႂႃႇ ၼႂ်းသဵၼ်ႈမၢႆဢၼ်ထုၵ်ႇၺႃးႁၢမ်ႈတၢပ်ႈ 12 မိူင်းၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢူဝ်ႈ ၼႂ်းၼိုင်ႈၸူဝ်ႈၼိုင်ႈၸၢတ်ႈ ၶႂ်ႈႁွတ်ႈၽႅဝ်တူၺ်း မိူင်းမႁႃႇဢမ်းၼၢတ်ႈလူင် လူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၶႃႈၵေႃႈ တေႁူႉၵၼ်ယူႇၶႃႈၼေႃႈ တႃႇတေလႆႈဝီႇသႃႇဢမေႇရိၵႃႇၼႆႉ ဢမ်ႇငၢႆႈၶႃႈၼႃႇ ဢမ်ႇငၢႆႈတႄႉ ဢမ်ႇငၢႆႈဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းတေလႆႈၼႄသၢၵ်ႈသေႇလၵ်းထၢၼ်လၢႆ သမ်ႇလၢႆပိူင်လၢႆၸိူဝ်ႉလၢႆမဵဝ်း ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၵေႃႈ မိူင်းႁူမ်ႈတုမ်မျၢၼ်ႇမႃႇၵေႃႈ သမ်ႉၶဝ်ႈပႃးၵႂႃႇၼႂ်းမိူင်းဢၼ်ထုၵ်ႇၺႃးႁႄႉႁၢမ်ႈၼႆႁေလႄႈ ၵေႃႈပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းၼႆႉတႄႉၵေႃႈ မီးၵႃႈၼႆႉၵူၺ်းယဝ်ႉၼေႃႈ။ ၵမ်းၼႆႉၶႃႈတႄႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆႉၶႃႈ တွင်ႈထၢမ်မႃးလႆႈၼႆႉၶႃႈၼႃႇ။ တၢင်းႁၼ်ထိုင်မၢင်ဢၼ်ၼႆႉၵေႃႈ မၼ်းတေတွပ်ႇထိုင် မိူဝ်ႈဝႃးၶႃႈ ဢမ်ႇလႆႈဢၢၼ်ႇတၢင်းႁၼ်ထိုင်ၶႃႈၼႃႇ။ ဢမ်ႇပဵၼ်သင်ၶႃႈၼေႃႈ ပီႈၼွင်ႉၶႃႈ သူင်ႇမႃးလႆႈၶႃႈၼႃႇၶႃႈ။ ၸဵဝ်းလႆႈၼၼ်ႉၼႆႉၶႃႈ တေဢၢၼ်ႇယူႇၼႆႉၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မိူင်းၶႄႇၸွင်ႇလႆႈၶႃႈ ၼွင်ႉသၢႆမွၵ်ႇႁွမ်ဝႃႈ ဢေႃႈ ပေႃးပဵၼ်မိူင်းၶႄႇတႄႉၵေႃႈ တေလႆႈယွၼ်းဝီႇသႃႇၶႃႈၼႃႇ။ မိူင်းတီႈဢၼ်ႁဝ်းၶႃႈ တေဢမ်ႇလႆႈယွၼ်းဝီႇသႃႇၼႆႉတႄႉၵေႃႈ ပဵၼ်ဢႃႇသီႇယၼ်ႇ ဢႃႇသီႇယၼ်ႇ တေလႆႈဝႃႈၵဝ်ႈမိူင်းၶႃႈယဝ်ႉၼေႃႈ။ ၵွပ်ႈပိူဝ်ႈဝႃႈ မႃႇလေးသျႃးၼႆႉ လႆႈငိၼ်းဝႃႈ တေလႆႈယွၼ်းပႃးဝီႇသႃႇ ၸိူင်ႉၼႆၶႃႈဢေႃႈၼႃႇ။ ဢေႃႈၶႃႈ ပီႈႁဝ်းၶႃႈ ယူႇမိူင်းလႂ်ၵေႃႈ ဢမ်ႇႁူႉၶႃႈၼႃႇ။ သင်ၸိူဝ်ႉၼင်ႇဝႃႈ မီးၽႅၼ်တေၵႂႃႇဢႅဝ်ႇတီႈမိူင်းၶႄႇၼႆ မၼ်းၵေႃႈတေမီးလၢႆတၢင်းၶႃႈၼေႃႈ။ မၢင်ၵေႃႉ ပိူၼ်ႈၵေႃႈၵႂႃႇတၢင်းလႅၼ်လိၼ် ႁဵတ်းၸိူင်ႉၼႆ။ ပေႃးဝႃႈၵႂႃႇတၢင်း ၶီႇႁိူဝ်းမိၼ်ၵႂႃႇၼႆၵေႃႈ ၵႂႃႇယွၼ်းဝီႇသႃႇလႆႈၼႃႇၼေႃႈ။ တီႈတႃႈၵုင်ႈ မၼ်းတေမီးတီႈလုမ်းတၢင်ႇၶွင်ပိူၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ ပီႈၸၢႆးၸၢႆး မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ ဢီးၼွင်ႉၶႃႈ မႂ်ႇသုင် ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ တွင်ႈတၵ်ႉမႃးလႄႈၶႃႈၼႃႇ။ ဢၼ်ဝႃႈၶႃႈၼေႃႈ မိူၼ်ၸိူင်ႉဝႃႈ ပိုၼ်ႉထၢၼ်ၵဵဝ်ႇၵပ်းလူၺ်ႈလွင်ႈဝၢၼ်ႈမိူင်း ဝႃႈပိုၼ်ႉထၢၼ်ၵဵဝ်ႇလူၺ်ႈလွင်ႈပၢႆးပိင်ႇၺႃႇ လွင်ႈၵၢၼ်မၢၵ်ႈမီးႁၢင်ႈၸိူဝ်းၼႆႉ မၼ်းမီးၽွၼ်းပၢင်သဵင်ႈမူတ်းၶႃႈၼေႃႈ။ ပေႃးဝႃႈ ပိုၼ်ႉတီႈႁဝ်းယူႇ ဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် ၵူႈသမ်ႇသႅၼ်းပိူင်မၼ်းလီၼႆ ဢမ်ႇဝႃႈႁဝ်းၶႃႈတေၵႂႃႇတီႈလႂ်ဝႃႈသင်ဝႃႈၸိူဝ်းၼႆႉၵေႃႈ မၼ်းၵေႃႈမီးလွင်ႈငၢႆႈလူမ်သဵင်ႈမူတ်းၼႆၶႃႈၼႃႇ။ ဢၼ်ၼႆႉတႄႉၶႃႈ ပႆႇလႆႈလဵပ်ႈႁဵၼ်းၶေႃႈမုၼ်းမၼ်းလီလီၶႃႈၼေႃႈ။ ၶႃႈလႆႈႁူႉဝႃႈ မိူင်းသိင်ႇၵပူဝ်ႇၼႆႉၶႃႈၼႃႇ ပဵၼ်မိူင်းၼိုင်ႈတီႈယူႇၼႂ်းဢႃႇသီႇယၼ်ႇၶႃႈၼေႃႈ။ ၽၢတ်ႉသ်ပွတ်ႉၶွင်သိင်ႇၵပူဝ်ႇၼႆႉၶႃႈၼႃႇ ဢဝ်လူဝ်ႇဝႆႉၵႂႃႇလႆႈၼမ်ၼႃႇ လူၺ်ႈတီႈဢမ်ႇလူဝ်ႇလႆႈယွၼ်းဝီႇသႃႇ ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ ၸၢႆးၸၢႆးၶႃႈၼေႃႈ မႂ်ႇသုင်ၵၢင်ၼႂ် ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ ယူႇယူႇၶႃႈၼေႃႈ ထုၵ်ႇမႅၼ်ႈၶႃႈဢေႃႈ တူဝ်ၸဝ်ႈၵဝ်ႇလႆႈၽၢၼ်ႇဝႆႉယူႇဢေႃႈ ဝႃႈၼၼ်ၶႃႈ။ ဢေႃႈၶႃႈ ယိၼ်းၸူမ်းတီႈလႆႈၸႂ်ၶႃႈၼႃႇ ၼႂ်းတွၼ်ႈတၢင်းႁူႉတၢင်းႁၼ်ၼႆၶႃႈ။ ယဝ်ႉၵေႃႈ မႃးထႅင်ႈၶႃႈ သဵင်သူႉသဵင်ၶႃႈၼေႃႈ ၸိုဝ်ႈၸၢႆးၶုၼ်ယွတ်ႈဢေႃႈ။ ၼၼ်ႉယဝ်ႉ ဢၼ်ၼၼ်ႉၵေႃႈ သေလၢႆမွင်ၸႂ်ၸွမ်းၶႃႈၼေႃႈ ပေႃးဝႃႈ ၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်း ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းဢၼ်လီတူၵ်းၸႂ်ၶႃႈၼႃႇ မႄႈၼၢင်းၸၢႆးၸိူင်းထႆး ၸိုဝ်ႈသဵင်ယႂ်ႇၶႃႈ ဢၼ်ၼၼ်ႉၵေႃႈ ႁူပ်ႉထူပ်းႁၼ်ဝႃႈပဵၼ်ၶႅၼ်ႇသႃႇၼႆဝႃႈၼႆ။ မိူဝ်ႈလဵဝ်ၵေႃႈ ၶၢဝ်ႇငၢဝ်းလွင်ႈၵူၼ်းပဵၼ်ၶႅၼ်ႇသႃႇ ႁၢင်ႈၸိူင်ႉၼႆၵေႃႈ မိူၼ်ႁၢင်ႈၵႆႉလႆႈငိၼ်းၼေႃႈ ပီႈၼွင်ႉၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ လီထွမ်ႇတႄႉဢေႃႈၶႃႈ ယိၼ်းၸူမ်းတီႈလႆႈၸႂ်ၶႃႈ။ မႂ်ႇသုင်ပီႈသၢဝ်ၶႃႈ တင်းမူႇၸေႊၶႃႈ။ မႃးထႅင်ႈၶႃႈၼေႃႈ ပရူဝ်ႇပွၵ်ႉ သႅၵ်ႉသီႇၶႃႈ ၶဝ်ၺွပ်းၼမ်ၼႃႇဢေႃႈ ၸႂ်ႈၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ ၼၼ်ႉၼေႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉမိူဝ်ႈၵႆႈ ႁဝ်းၶႃႈထွမ်ႇၵႂႃႇတီႈၶေႃႈတၵ်ႉၼႆၶႃႈၼေႃႈ တိုၵ်ႉထွမ်ႇၵႂႃႇၵူၺ်း ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ ဢမ်ႇၵႃးႁိုဝ်ၶႃႈၼေႃႈ လႆႈႁၼ်ၶၢဝ်ႇ ပိူၼ်ႈဢွၵ်ႇၶေႃႈပိူၼ်ႈၽၢဝ်ႇဝႃႈ ႁၢမ်ႈၵူၼ်းၼၼ်ႉၶဝ် ၵေႃႈတူၵ်းၸႂ်မိူၼ်ၵၼ်ၶႃႈၼႃႇ။ လိူဝ်သေဝႃႈ ပိူၼ်ႈၽၢဝ်ႇႁၢမ်ႈ ၸိူင်ႉၼႆယဝ်ႉၼႆ တီႈၼႂ်းမိူင်းၵေႃႈ ပိူၼ်ႈၵေႃႈမီးလွင်ႈၵူတ်ႇထတ်းၶႃႈဢေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈထတ်းၵူၼ်းမီးဝတ်းမီးဝႂ်ၸိူင်ႉၼႆဢႃႇ ပေႃးဝႃႈ ဝတ်းဝႂ်ဢမ်ႇတဵမ်ထူၼ်ႈ ဢမ်ႇမီးဝတ်းဝႂ် ယဝ်ႉၵေႃႈပဵၼ်ၵူၼ်းပၢႆႈၽေး မၢင်ၸိူဝ်းမၢင်ၸိူဝ်းလႄႈ ၸိူင်ႉၼႆ ပိူၼ်ႈၵေႃႈထတ်းႁေသူင်ႇပွၵ်ႈမိူင်းဝႃႈ သင်ဝႃႈႁဵတ်းၼႆၼႆႉ ငဝ်းလၢႆးမိူဝ်ႈလဵဝ်မၼ်းပဵၼ်ႁဵတ်းၼၼ်ဝႃႈ ၵွပ်ႈပိူဝ်ႈၼၼ်လႄႈ ၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၼေႃႈ ပီႈၼွင်ႉၶႃႈ တီႈပဵၼ်ႁႅင်းၵၢၼ်ယၢၼ်မိူင်းၼႆႉၵေႃႈ ၾၢင်ႉယူႇၾၢင်ႉၵိၼ်ၵၼ်ၼေႃႈ။ မိူင်းႁဝ်းၵေႃႈႁမ်ႉသုၵ်ႉသၵ်ႉၶႃႈၼေႃႈ ပေႃးဝႃႈမိူင်းႁဝ်းဢမ်ႇသုၵ်ႉသၵ်ႉတႄႉ ဢလူဝ်ႇယူႇမိူင်းတူဝ်ၵဝ်ႇၼၼ်ႉ လီလိူဝ်ပိူၼ်ႈယဝ်ႉၶႃႈ။ ၽႃႉၽႃႉ မၢၼ်ႇမႅၼ်ႈႁူဝ်ပၢၵ်ႇတဵမ်ယဝ်ႉၶႃႈ။ ဢေႃႈ ယိၼ်းၸူမ်းတီႈလႆႈၸႂ်ၶႃႈ။ ပီႈၼွင်ႉၶႃႈ တီႈယူႇဝႆႉတီႈမိူင်းတႆးႁေ ယူႇႁိူၼ်းယူႇဝဵင်းတူဝ်ၵဝ်ႇၼႆႉ ယိၼ်းၸူမ်းၸွမ်းၶႃႈၼႃႇ။ သူၼ်ဝႃႈသူၸဝ်ႈၼၼ်ႉ ၵၢမ်ႇလီတႄႉတႄႉၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၶႃႈ။ ယဝ်ႉၵေႃႈတီႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈလီၾၢင်ႉ လွင်ႈၵိၼ်ႁဵပ်ႇၼႆၶႃႈ။ ဢေႃႈ ၸႂ်ႈတႄႉယဝ်ႉၶႃႈ။ မႃးထႅင်ႈၶႃႈ ၶုၼ်ယွတ်ႈၼႆဢေႃႈ ဢလွင်းႁွႆၶၢဝ် လီတူၺ်းထူၼ်ႈယဝ်ႉၶႃႈ။ ဢႃႇယုၶဝ်သမ်ႉမီးၵႃႈႁိုဝ်ၶႃႈလႃႇၼၼ်ႉ 72 ၶႃႈဝႃႈပေႉ။ ဢၼ်တႄႉမၼ်းၶႃႈၼႃႇ မိူဝ်ႈၶမ်ႈဝၼ်းထီႉ 2 ၼၼ်ႉၼႃႇ ၶဝ်ၼႆႉၵေႃႈယင်းၶိုၼ်းတင်းဢူၺ်းၵေႃႉဢူၺ်းသေႇ ႁဵဝ်ႇၵေႃႈၵႂႃႇၵိၼ်ၶဝ်ႈၵိၼ်ႁၢင်ႈ ၸွမ်းၵၼ်ယူႇ ႁဵတ်းၼႆဝႃႈၼႆ။ ၽိူဝ်ႇဝႃႈပွၵ်ႈႁိူၼ်းၵေႃႈ ပဵၼ်ၼၼ်ႉၼႃႇ ၽိူဝ်ႇဝႃႈပဵၼ်ဝႃႈ ပိူၼ်ႈဢဝ်ၵႂႃႇႁူင်းယႃၵေႃႈ ၽိူဝ်ႇထိုင် 3 မူင်းၵၢင်ၼႂ် ဝၼ်းထီႉ 3 မၼ်းၵေႃႈသဵင်ႈၵႂႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈၶႃႈ ယၢမ်ႈယိၼ်းဢေႃႈ ပဵၼ်ဢလွင်းႁွႆၶမ်းၼႆၼေႃႈၶႃႈ ယိၼ်းၸူမ်းၶႃႈ။ ပီႈၸၢႆးဝိၼ်းႁဝ်းၶႃႈၼေႃႈ ယဝ်ႉၵေႃႈ ၶမ်းသႃႇ ထုၵ်ႇမႅၼ်ႈတႄႉၶႃႈ ယိၼ်းၸူမ်းၶႃႈ တီႈပၼ်ႁႅင်းမႃးၶႃႈၼႃႇ။ တၢင်းတေလႆႈဝႃႈ ႁဝ်းတေႁွင်ႉဝႃႈ ႁိူၼ်းလႅင်ၼႆၼေႃႈ ႁိူၼ်းလႅင် ႁိူၼ်းသွမ်ႇ ၸိူင်ႉၼႆၼေႃႈ။ ငိၼ်းဝႃႈ ပေႃးႁွင်ႉၸိုဝ်ႈၵႃႈၼႆႉ ပေႃးလႆႈၼႆဝႃႈၼႆၼႃႇ။ ၸိူင်ႉၼၼ်ၵေႃႈ မီးမႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးလၢဝ် ၶဝ်သမ်ႉဢမ်ႇႁဵတ်းပၼ်ဝႆမၼ်း သမ်ႉတေမႃးတီႉဢဝ်လၢႆလၢႆ ၶဝ်ႁဵတ်းႁႂ်ႈၵူၼ်းမိူင်းၽၢၼ်ၵူၺ်း။ ၼၼ်ႉၼႃႇ ပေႃးမႃးထွမ်ႇၵေႃႈ ၸႂ်ပေႃးဢမ်ႇလီၶႃႈၼႃႇ။ ၶႃႈဢၢၼ်ႇၶၢဝ်ႇဝႃႈၼေႃႈ လူတ်ႉၵႃးၽႂ်ၽႂ်ၵေႃႈႁၵ်ႉ ဢမ်ႇၸႂ်ႈႁႃႉ။ ယူႇယူႇမႃးထုၵ်ႇၺႃးဢဝ်ၵႂႃႇၼႆၵေႃႈ သေလၢႆထူၼ်ႈယဝ်ႉလူး။ တႃႇတေလႆႈလူတ်ႉၵႃးမႃးၵေႃႈ လမ်းၼိုင်ႈၵေႃႈ မၼ်းၵေႃႈဢမ်ႇၸႂ်ႈငၢႆႈလူးၼေႃႈ။ ၼၼ်ႉၼႃႇဝႃႈ ဝၢၼ်ႈမိူင်းဝႃႈ ၶုၼ်မိူင်းလီ သင်သင် လမ်ႇလွင်ႈတႄႉတႄႉၶႃႈၼေႃႈ ပီႈၼွင်ႉၶႃႈ။ ပၵ်းပိူင်မၢႆမီႈဝႃႈ သင်ၸိူင်ႉၼႆၶႃႈၼႃႇ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ် ႁႂ်ႈယူႇလီၵိၼ်ဝၢၼ်။ ဢေႃႈ မႃးထႅင်ႈတၢင်းႁၼ်ထိုင်ၵမ်းၶႃႈၼႃႇ တေယွၼ်းဢၢၼ်ႇထႅင်ႈဢိတ်း မႃးထႅင်ႈသွင်သၢမ်တၢင်းႁၼ်ထိုင်ၶႃႈၼႃႇ။ ယိၼ်းၸူမ်းတွၼ်ႈတႃႇႁူဝ်ၸႂ် ပီႈၽူင်းဝႃႈ ပၼ်ႁႅင်းယူႇဢေႃႈၶႃႈ ယိၼ်းၸူမ်းတႄႉၶႃႈ။ ၶမ်းသႃႇ ပၢင်တိုၵ်းၼႆႉ ပဵၼ်တီႈလႂ်ၵေႃႈ ဢမ်ႇလီတႄႉၶႃႈ လွင်ႈလူႉသုမ်းၵူၺ်းၸႂ်ယဝ်ႉၶႃႈ။ ဢေႃႈ ပေႃးမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉတႄႉ မၼ်းၵေႃႈ လၢႆလၢႆတီႈလၢႆတၢင်းၶႃႈၼေႃႈ ပေႃးၶႂ်ႈလီ။ ၵူၺ်းၵႃႈဝႃႈ ယႃႇပေတူၵ်းၸႂ်ပီႈၼွင်ႉၶႃႈ။ မႃးဢုပ်ႇမႃးလၢတ်ႈမႃးၶႆႈၼႄၵၼ်ၵူၺ်း ၾၢင်ႉယူႇၾၢင်ႉၵိၼ်ၶႃႈၼႃႇ။ ပီႈၼွင်ႉၶႃႈ တီႈမီးဝတ်းမီးဝႂ် တဵမ်ထူၼ်ႈၼၼ်ႉၵေႃႈ ဢမ်ႇပေႃးလူဝ်ႇတူၵ်းၸႂ်ၶႃႈၼႃႇ မိူဝ်ႈလဵဝ်ၼႆႉ။ တီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်သေဢမ်ႇဝႃႈၼႆ ပေႃးဝႃႈဢမ်ႇမီးဝတ်းဢမ်ႇမီးဝႂ်ဝႃႈႁႃႉ ပိူၼ်ႈထတ်းၵျၢမ်းၵျႃႉႁဵတ်းၼႆၼႆႉ မိူဝ်ႈလဵဝ်ၼႆႉၼႃႇ။ ၵူၺ်းၵႃႈ ပေႃးႁဝ်းမီးဝတ်းဝႂ်ယူႇသင်တႄႉၵေႃႈ မၼ်းၵေႃႈဢမ်ႇပေႃးလူဝ်ႇလႆႈၼၵ်းၸႂ်ႁၢင်ႈၼႆၶႃႈၼေႃႈ။ လူဝ်ႇဝႆႉၸႂ်ၸိူင်ႉၼၼ်ၵူၺ်းၼႆၶႃႈ။ မႃးထႅင်ႈၶႃႈၼေႃႈ ပီႈၽူင်းႁဝ်းၶႃႈ ယိၼ်းၸူမ်းတီႈပၼ်ၶၢဝ်ႇတႄႉ ယိၼ်းၸူမ်းတီႈပၼ်ၶၢဝ်ႇၼႆၼေႃႈ တႄႇဝႃႈဢမ်ႇတူၵ်းၸႂ် မၼ်းတိုၼ်းတေပဵၼ်လွင်ႈတႄႉယူႇၼႆၼေႃႈ။ ဢေႃႈၶႃႈ လီၶႃႈ ဢေႃႈ ပီႈၵေႃႈႁဵတ်းသင်ၼႆ ႁဝ်းႁပ်ႉႁူႉဝႆႉၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇၸႂ်ႈလႄႈဝႃႈ လူဝ်ႇလႆႈဢဝ်မႃးတူၵ်းၸႂ်ႁႃႉၵေႃႈ ပဵၼ်သုၵ်ႉၸႂ်ဝႆႉယူႇၶႃႈၼေႃႈ။ ႁူႉဝႆႉၶႅၼ်းလီလိူဝ်သေဝႆႉႁူႉၼႆၶႃႈ။ မိူဝ်ႈလဵဝ်ၵေႃႈ ၶႂ်ႈပၼ်ၾၢင်ႉၵူႈၵေႃႉ ၸိူင်ႉၼင်ႇတီႈဝႃႈၵႂႃႇၼၼ်ႉယဝ်ႉၶႃႈ။ ၽႂ်လႂ်တီႈမီးၵၢၼ်မီးငၢၼ်းၵေႃႈ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း ၵဵပ်းငိုၼ်းၵဵပ်းတွင်းၼႃႇ။ ႁႄႉၵေႃႈ ၾၢင်ႉယူႇၾၢင်ႉၵိၼ် ငဝ်းလၢႆးမိူဝ်ႈလဵဝ်ၼႆႉ မၼ်းၸိူင်ႉတီႈႁဝ်းၶႃႈႁူႉၵၼ်ၼၼ်ႉၼေႃႈဝႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။